သွင်ၵေႃႉ တေမႃးလဵၼ်ႈလၢၼ်ႉၵႃႇၾႄး ၸိုဝ်ႈလၢၼ်ႉဝႃႈ No 39 ၼႆၶႃႈ။ ဢူဝ်ႇၶေႇ။ No 39 ၵေႃႈမၼ်း ဢူဝ်ႇၶေႇ မႃးၵႂႃႇတၢင်းၼႆႉၶႃႈ ဝႃႈၵႃႈၼႆႉ ၶဝ်ၶၢႆဢၼ်တရၢႆး သၢဝ်တႄႉၼမ်ၼႃႇ။ ပေႃးလၢတ်ႈထိုင်လွင်ႈသၢဝ်ၼႆႉ ၵႃႈၼႆႉ ၼမ်ပႆပိူၼ်ႈၼေႃႈ သၢဝ်ၶႄႇ သၢဝ်ထႆး ၼၵ်ႉသိုပ်ႇသႃႇလၢႆလၢႆ။ ဝႃႈ ၼၵ်ႉသိုပ်ႇသႃႇ ပဵၼ်ဢီႈသင်ဝႃႈ။ ဢေႃႈ လိုမ်းၵႄႈၶၢဝ်ႇ ၼၵ်ႉသိုပ်ႇသႃႇ မၼ်းပႄႉဝႃႈ လွၼ်ႉႁဵၼ်း လွၼ်ႉႁဵၼ်း ၵႂၢမ်းတႆး လွၼ်ႉႁဵၼ်း ၼႆၼေႃႈ။ ဢူဝ်ႇၶေႇ။ ဝၢဝ်း။ တႄႉယင်း မႄႈၼူႇမီးၼႃႇ။ ဢဝ် ဢဝ် ဢူဝ်ႇၶေႇ ဝႃႈ ဢၼ်ၶႅမ်ႉၼႃႇ။ ဢဝ်လႃႇတႄႇၼႃႇ။ လႃႇတႄႇ လႃႇတႄႇ ဢဝ်လႃႇတႄႇၼႃႇ။ ဝႃႈ သဵဝ်ႈႁႃႉ။ သဵဝ်ႈဢႃႈ။ ၵဝ်သင်ႇလႃႇတႄႇၼိုင်ႈ လႄႈၵေႃႈ ၶႃႇပူႇၶျီႇၼူဝ်ႇၼိုင်ႈ ဢဝ်ယဵၼ်။ ၵေႃႈ ၵေႃႈမႃးႁႃတီႈၼၼ်ႈ။ ၶုၼ်ယွႆႈ ဢွင်ႇၸႂ် တဵမ်မူတ်းယဝ်ႉဝႃႈ။ ပၼ်ၼႃႇ ပၼ်ၼႃႇတူၺ်း။ ဢဝ်ၶႂ်ႈတူၺ်းပုၼ်ႉၼႃႇ ၶၢဝ်ၶၢဝ်ၵႂႃႇပုၼ်ႉၼႃႇ ၶၢဝ်ၶၢဝ်ၼႃႇ။ ၶၢဝ်ၶၢဝ်ၵေႃႈ ၼင်ႇၵၼ်ၼႆၵေႃႈၼႃႇ။ ၶၢဝ်ၶၢဝ်ၵေႃႈ ၶၢဝ်ၵေႃႈ တေမီးယဝ်ႉဝႃႈ။ ပႃးၵေႃႈ ၼႆႉ လၵ်ႉၵိၼ်ၶွင်ၵဝ်ယဝ်ႉၼႃႇ။ ဢၼ်ၼႆႉၶွင်မႂ်း ဢၼ်ၼႆႉၶွင်ၵဝ် ဢၼ်ၼႆႉပဵၼ်ၶႃႇပူႇၶျီႇၼူဝ်ႇ ၵႃႈဢိူဝ်ႈ ဢၼ်ၼႆႉ ၼႃႇ လႃႇတႄႇ ၼႆႉၵႃႈဢိူဝ်ႈ။ တင်းမူတ်းၼႆႉ တူၵ်းယူႇ 150 ဢႃႈ။ သွင်ဢၼ်ၼႆႉ တူၵ်း 150။ 150 ၵေႃႈ ပႃးႁႃႈ ၵေႃႈ 75 ၼိုင်ႈဢၼ်ၼႆႉ 75။ ဢၼ်ၼၼ်ႉၵေႃႈ ၼႆၵွၼ်ႇယဝ်ႉ။ တင်းမူတ်းမီးႁႃႉ။ မၼ်းပႆႇမီးတီႈၼင်ႈၵမ်းႁွင်ႈၵေႃႈ ၵေႃႈ ပၼ်ဢၼ်လီတူၺ်းလႄႈ။ ၶႅၼ်းၼၼ်ႉႁႃႉ။ မၼ်းၵေႃႈ ယိပ်းၶွင်မႃး ၽွင်ႈလႄႈၵေႃႈ မၼ်းႁဵတ်းၼႆၵေႃႈ တိၵ်းတိၵ်း မၼ်းၸႂ်ႈလႄႈ။ ဢူဝ်ႇၶေႇ။ ႁဵတ်းၼႆ ၼႆႉၵေႃႈ ၵဵပ်းသမ်ႉၶွင်မၼ်းၼႃႇ ႁဵတ်းၼႆ။ ဢၢႆႈသမ်ႉ တေၽွၵ်ႈၵေႃႈ ဢမ်ႇမေႃ။ ၵိပ်းၵႃႈဝႆႉၼႆမႃး ဢၼ်ၼႆႉႁဵတ်းၼႆ။ ပဵၼ်ၼၼ် ယဝ်ႉၵေႃႈ သူတ်းၵိၼ် ၶႃႈ ၶဝ်မႆႈႁႃသဵင်ၼႃႇ။ မၼ်းၼႆႉ ၶႂ်ႈၶူမ် ၶူမ်ႁႃႉ ၶူမ် ပႆ။ ၶၼၢတ်ႇလူတ်ႉႁဝ်းလႄႈ ဝၢင်းၵေႃႈ လူတ်ႉႁဝ်း ၼႂ်းလူတ်ႉႁဝ်း လႅဝ် ဢၼ်ၼႆႉ လႆႈပဵၼ်လူတ်ႉတႆးထွၵ်ႉၵွၼ်ႇၼႃႇ။ ႁဝ်းႁူၵ်းၵေႃႉၼင်ႈမႅၼ်ႈဢဝ်လီလီ သွင်ၵေႃႉၼင်ႈၼိူဝ်လင်ၶၢင်ႈၼေႃႈ တၢင်ႇၵေႃႉၼင်ႈၼိူဝ်လင်ၶၢင်ႈ ႁဝ်းသီႇၵေႃႉ ဢၼ်ၼွၵ်ႈၼႃႈၵွင်ႈ ယူႇတၢင်းၼႂ်းၼၼ်ႉ။ ဢူဝ်ႇၶေႇ။ တႆးထွၵ်ႉ ပဵၼ်ၸွမ်းႁိူၼ်းမႆႉယႂ်ႇၼေႃႈ တၢင်းလင်ၸိူင်ႉၼႆ မၼ်းတေပဵၼ်တီႈထၢႆႇႁုပ်ႈ ပေႃးပိူၼ်ႈမႃးလႄႇၼႆ ပေႃးႁၼ်ႁုပ်ႈ ပေႃးႁူႉဝႃႈပဵၼ်ၵႃႈလႂ်။ ထၢႆႇႁုပ်ႈၼၼ်ႉလႄႈ တၢင်းၼိူဝ်ၼၼ်ႉ ပိူၼ်ႈဢဝ်သႅင်ၵႄႇဝႆႉၼၼ်ႉ သႅင်ၵႄႇယွၵ်းဝႆႉၼိူဝ်လမ်း။ ဢေႃႈ။ ပႃႉ ထၢႆႇဢႅတ်ႉပႃႉ ၵႂႃႇတူၺ်းၼႂ်းၼၼ်ႉၼႃႇ။ မႂ်းလႆႈမႃးသွင်ၵေႃႉႁႂ်ႈၼႃႇ တီႈၶဝ်ၵၼ်။ ဢူဝ်ႇၶေႇ။ ၵေႃႈ ပေႃးဢမ်ႇႁူႉတႄႉၵေႃႈ လီလႆႈႁႃၼႄႉၼမ်း ၶႂ်ႈမႃးလႄႇလၢၼ်ႉၼႆႉၼေႃႈ။ ၸိုဝ်ႈဝႃႈ No 39 ပႄႇဝႃႈ ဝိူဝ်း 39 ၸိုဝ်ႈလၢၼ်ႉ မၼ်းယူႇလင် ႁူင်းႁဵၼ်းၸၼ်ႉၸွမ်ၵဵင်းမႆႇ ၶျဵင်းမႆႇ ဢူဝ်ႇၶေႇ ယူႇၼီႇဝႃႇသီႇတီႇၼေႃႈ။ တၢင်းလင်မၼ်း တၢင်းလင် လင်မေႃးမၼ်းၼေႃႈ လင်မေႃးၶျေႃး တၢင်းလင်။ ၼႆႉ ဢၼ်ၼင်ႈၸိူဝ်းၼႆႉၵေႃႈ ႁၢင်ႈလီလၢႆလၢႆၼႆႉ။ ႁဵတ်းၽၢႆႇဝိဝ်းၶၢဝ်ၶၢဝ်ၸိူဝ်းၼႆႉၵေႃႈ မိူၼ်ၼၼ်။ ဢလူဝ်း ပဵၼ်ထႅင်ႈလၢႆၶႃႈ ပီႈၼွင်ႉ။ ဝိဝ်းၼႃႇ မီးၶႃႈ မႃးဝၢင်းသိုၵ်းၶၢဝ် ၵူၼ်းသိုၵ်းၶၢဝ် ၼႃႇ။ ၶႅမ်ႉ ၶွင်ၵေႃႈ တီႈလဵၵ်ႉလႅမ်ႈ ထႅဝ် ထႅဝ်။ 39 ၼႆႉ တူၺ်းယၢင်ႇတီႈဝႃႈၼႆႉ တူၺ်းသၢဝ် တူၺ်းသၢဝ်ၼႃႇ။ ၼႆႉ ၶႂ်ႈမိူဝ်းႁိူၼ်းၼၼ်ႉၼႃႇ ယူႇမိူင်းထႆးၼႆႉ ယူႇမိူင်းတီးၼႆႉ ၵူၼ်းယွၵ်ႇၵူၼ်းထႆး မိူဝ်းၼႆႉ မိူဝ်းဢဝ်ဢီႈဢဝ်တိုၼ်း မိူဝ်းမိူင်းတႆးၼႆႉ မိူဝ်း ၼႆႉ မိူဝ်းဢေႈ။ သၢဝ်ႁၢင်ႈလီၼမ်ၼႃႇ ဢီႈၵေႃႈယွမ်းဢႃႈ။ ဢိူဝ်ႈ မီးၽူဝ်လၢႆတူၺ်းၼႆႉ။ ဝၢဝ်း။ သၢဝ်လွၼ်ႉႁဵတ်းၼႃႇ ႁၢင်ႈလီၼႃႇ။ ဝၢဝ်း။ ၼႃႈမိူင်းတႆးႁဝ်းၼႆႉ မၼ်းလီၽတ်ႉထၼႃၵၢၼ်ဢႃႈၼႃႇ။ သင်ၸိူဝ်ႉမီးငိုၼ်းၼႆၼႃႇ တေၶႂ်ႈမိူဝ်းပိုတ်ႇ မိူင်းႁဝ်းၼမ်ႉႁွင်ႈၼမ်ႉႁူၺ်ႈၵေႃႈၼမ် မိူဝ်းပိုတ်ႇသႅင်ႇၵႃႇၾႄးမႃးၼႆ။ ဢူဝ်ႇၶေႇ။ ၼႆႉၵေႃႈ ပိုတ်ႇမၢၼ်ႈလူတ်ႉၶၢင်ႈၶၢင်ႈလူၺ်း။ မၢၼ်ႈလူတ်ႉၼႆႉ မၼ်းႁူႉဢႃႈ ၼႆႉ။ ပဵၼ်ႁွင်ႈ ပဵၼ်ႁွင်ႈ။ ပေႃးပဵၼ်လၢႆၼႃႇၼႃႇ ႁူႉမၢၼ်ႈလူတ်ႉၼႆႉ။ မၢၼ်ႈလူတ်ႉၼႆႉ မၼ်းပဵၼ်ႁွင်ႈပဵၼ်ႁွင်ႈၵေႃႈ တၢၼ်ႇၼုမ်ႇသၢဝ်ႁဝ်းၵေႃႈ ၵႃႈလဵၵ်ႉၵႃႈၸဝ်ႈ ပဵၼ်ၸူဝ်ႈမွင်း။ ဢိူဝ်ႈ။ ၶႃႈၼႃႈဢုပ်ႇၵၼ်။ လၢတ်ႈၶိုၵ်ႉယဝ်ႉလူး မိူဝ်ႈၼႃႈ။ မၼ်းၼႃႈသူၼ်ၸႂ်။ ႁဵတ်းသႅင်ႇၵႃႇၾႄးမႃးၼႆႉ မၼ်းပဵၼ်တီႈလႄႇဢႃႈ။ ပဵၼ်တီႈလႄႇ မိူင်းတႆးမၼ်းသူမီးတီႈလႄႇလူး မီးၼမ်ႉမီးၼွင် မီးၾႆးၽတ်ႉထၼႃၼႃႇ။ မိူဝ်ႈယႃႉသူၼ်မၢၵ်ႇၵဵင်ႇႁိူၼ်းႁဝ်းၼႃႇ ဝၼ်းၼႆႉ ဢူၺ်း သင်ၶႂ်ႈၵိၼ်ဝၼ်းၼၼ်ႉ။ ဢိူဝ်ႈ မႅၼ်ႈဢႃႈ ၶဝ်မိူဝ်ႈယႃႉသူၼ်မၢၵ်ႇၵဵင်ႇ တီႈမိူင်းသူႈၼႆႉ ၸွင်ႇၼႃႇ။ ဢူဝ်ႇၶေႇ။ ၶဝ်မိူဝ်ႈႁဵတ်းတီႈၶၢႆၵႃႇၾႄႇ ၵေႃႈၶၢႆမၢၵ်ႇၵဵင်ႇ ၵေႃႈႁဵတ်းပႃးမၢၼ်ႈလူတ်ႉဢၼ်ဝႃႈ ၵဵင်ႇဢႃႈၼႃႇ ပေႃးပိူၼ်ႈမေႃႁဵတ်းလႆႈ တီႈလိၼ်ဢၼ်ၼၼ်ႉ မၼ်းၸႂ်ၵႂၢင်ႈၶႃႈၼႃႇ ၶိုဝ်းၵႅပ်ႉဝႆႉၼႃႇ ၵႅပ်ႉဝႆႉၼႃႇ။ တႄႉတီႈၶဝ်မီးႁႃႉၼႆ ၶဝ်ႁဵတ်း ဢူဝ်ႇၶေႇ။ မၼ်းမီးၼွင် မီးတီႈႁဵတ်းၵႃႇၾႄႇ မီးႁွင်ႈၼင်ႈလဵၼ်ႈ တႄႉတီႈ ပေႃးဝႃႈမၼ်းမီးၶွပ်ႈၶူဝ်းမဵဝ်းၼႆ ပိူၼ်ႈတိုၼ်းတေမႃးလႄႇမိူင်းတႆးႁဝ်း။ ဢူဝ်ႇၶေႇ။ သၢဝ်ၵေႃႈၼမ် မၢဝ်ႇၵေႃႈၼမ် မႃးလူး ပိူၼ်ႈပရူဝ်ႇမူတ်ႉပၼ်ႁဝ်းၵူၺ်းဝႆႉ ပိူၼ်ႈတိုၼ်းမႃးထၢႆႇၶႅပ်းႁၢင်ႈလူင်း ၶမ်ႈတွၼ်ႈပရူဝ်ႇမူတ်ႉၼမ်ၵေႃႈလႆႈ။ ဢူဝ်ႇၶေႇ။ ယဝ်ႉသၢင်ႈၽဵတ်ႉႁဝ်းဝႆႉၵေႃႈၶႃႈဝႃႈ လႆႈပဵၼ်ၼႅဝ်းတၢင်းၵၢၼ်ဝူၼ်ႉလူၺ်ႈၵွၼ်ႇ ႁဵတ်းဝႆႉပၼ်တီႈၼွၼ်းဢၼ်ၼႆႉ ၼွၼ်းလဵၼ်ႈ ၼွၼ်းငဝ်းမႆႉ ၼွၼ်းႁႅင်းဝႃႈ ႁိူၼ်းၵေႃႈမီး မၼ်းၼွၼ်းယူႇႁိူၼ်းဝႃႈ။ ပေႃးၶႂ်ႈၵူၼ်းမႃးလႄႇၼမ်ၼႃႇ ႁႂ်ႈမီးလဵင်ႉငိူၵ်ႈဝႆႉၼႂ်းၼႆႉ ၼႂ်းၼမ်ႉၼႃႇ လဵင်ႉငိူၵ်ႈဝႆႉ လႆႈလွၼ်ႉၶႃႈ တူင်ႉလဵၼ်ႈၼမ်ႉ။ ၼႆႉ ၼၼ်ႉၼႃႇ မီးလူးၼႃႇ ၼၼ်ႉမီးငိူၵ်ႈၼႃႇ။ ၼၼ်ႉငိူၵ်ႈ ၼႃႇ ယွၼ်းထၢမ်ၼႆႉၼေႃႈ ပီႈသၢင်ႇ ၵူၼ်းၼႆႉဝႃႈ ၶႂ်ႈၶိုၼ်ႈယႂ်ႇဝၼ်းၼႆႉ ၶိုၼ်ႈလၢႆ။ ၵေႃႈ ႁဝ်းမႃးတူၺ်းၵူၼ်းၶႄႇၵွၼ်ႇၼေႃႈ ပေႃးၶဝ်မီးၵေႃႉလဵဝ်ၼႆ ၶဝ်ၵႃႉၶၢႆ။ ၵူၼ်းၶႄႇမီးသွင်ၵေႃႉၼႆ ၶဝ်ပိုတ်ႇလၢၼ်ႉ ၶဝ်ၶယၢႆသႃၶႃ ၶဝ်ၶႂၢင်ႉ။ ပေႃးမီးသၢမ်ၵေႃႉၼႆ ၶဝ်တင်ႈၶွမ်ႇပၼီႇၼႃႇ ၶႄႇၼႆႉ။ ၵမ်းၼႆႉ ပေႃးႁဝ်းမႃးတူၺ်းၶိုၼ်း ၵူၼ်းဢင်းၵိတ်ႉၶဝ်ၼႆႉ ပေႃးၶဝ်မီးၼိုင်ႈၵေႃႉ ၵေႃႉလဵဝ်ၼႆ ၶဝ်ဢၢၼ်ႇပပ်ႉ။ ပေႃးၶဝ်မီးသွင်ၵေႃႉၼႆ ၶဝ်လႅၵ်ႈပၢႆးႁူႉၵၼ် ဢုပ်ႇဢူဝ်းၵၼ်။ ပေႃးၶဝ်မီးသၢမ်ၵေႃႉၼႆ ၶဝ်ၶႂၢၵ်ႈၼႃႈလိၼ်။ ပေႃးမႃးတူၺ်းတႆးႁဝ်းၼိုင်ႈၵေႃႉၼႆႉၼႃႇ ပေႃးမီးၼိုင်ႈၵေႃႉ ၼွၼ်းဝၼ်း ၼွၼ်းဝၼ်း။ ပေႃးမီးသွင်ၵေႃႉ ထဵင်ၵၼ်။ ပေႃးမီးသၢမ်ၵေႃႉ ၽိတ်းၵၼ် တႆးႁဝ်းၼႆႉ မၼ်းမိူၼ်ပိူၼ်ႈ။ ပေႃးမိူၼ်ႁဝ်းၼႆႉ မီးႁူၵ်းၵေႃႉ ပေႃးမိူၼ်ႁဝ်းၼႆႉ မီးႁူၵ်းၵေႃႉၼႆ ၵိၼ်လဝ်ႈ ၶႂ်ႈပႅတ်ႈလၢႆ ပႃးၵၼ်ပႅတ်ႈလၢႆ။ ၵေႃႈဝၢင်းၵေႃႈ ႁဝ်းၵေႃႈႁဵတ်းၵၼ်ၵွၼ်ႇ။ တႄႉပေႃးမီးႁူၵ်းၵေႃႉၼႆ ႁဝ်းၵေႃႈ ဢူဝ်းၵၼ် မိူၼ်ၸိူင်ႉႁဝ်းၵေႃႉတႆးၽွင်ႈၼႃႇ။ ပေႃးမီးဢၼ်ၵေႃႉလဵဝ် ဢၼ်ပႆမႃးတၢင်းၼႂ်းလူး ပေႃးမီးဢၼ်ၵေႃႉလဵဝ် သၢမ်ၵေႃႉ သီႇၵေႃႉၼႃႇ ပေႃးမီးသွင်ၵေႃႉ ဢၼ်ၶၢဝ် ၵဝ်ႈ ပေႃးမီးသၢမ်ၵေႃႉ တႅင်ႇငၢၼ်း။ မိူဝ်ႈလဵဝ်ၼႆႉ ဢမ်ႇႁၼ်ပီႈလဵၵ်ႉၼႃႇ ပီႈလဵၵ်ႉလႆႈတင်းၼႆ။ ၶႃႈၵႂႃႇမိူဝ်းႁွင်ႈမႄႈမႃးလႄႈ ၸမ်ၶဝ်ႈဝႃႈဢႃႈ။ ပႆသင် ၵေႃႈႁၢင်ႈၵၼ်ၼႃႇ။ မိူဝ်ႈလဵဝ် ပႃးပီႈလဵၵ်ႉၼႃႇ ပီႈလဵၵ်ႉပိူဝ်ႈၼႃႇ။ ယဝ်ႉ ၼႂ်းႁွင်ႈၼမ်ႉၶႃႈၼႃႇ ႁွင်ႈၼမ်ႉၼႆႉ မၼ်းႁဵတ်းႁႃႁွင်ႈလီၵၼ်ၼႃႇ။ ၼႆႉယဝ်ႉၼႃႇ မၼ်းၸၢင်ႈၼမ်ႉၼမ်ၼႃႇ။ ဝၢဝ်း ၵွင်ႈ မိူဝ်ႈၼႆႉမႃးႁဵတ်းတႃၵွင်ႈၶႃႈဝႃႈ။ မိူဝ်ႈၼႆႉႁဵတ်းၵူၼ်းမႃး ႁဵတ်းၵူၼ်းပေႃႉဝီႇတီႇဢူဝ်ႇပၼ်ပီႈလဵၵ်ႉ ယွၼ်ႉပိူဝ်ႈဝႃႈ ၵူၼ်းထၢႆႇႁူပ်ႉမႃးမိူဝ်ႈၼႆႉ။ ပေႃးၵဵဝ်ႇဢၼ်လီဢၼ်ႁၢင်ႈႁႂ်ႈၼႆၵေႃႈ ယႃႇပေလိုမ်း လၢတ်ႈဝႆႉၶႃႈၼႃႈ၊ တေႁွင်ႉၵႂႃႇလီထႅင်ႈ။ ဢူဝ်ႇၶေႇ မီးၼမ်ၼႃႇႁႃႉ။ လီဢႃႈ။ ထၢႆႇဢိတ်းၼႆႉ ၼႆႉၼႃႇ။ ၼႆႉ မီးသၢဝ်တူၺ်း မီးသၢဝ်တူၺ်း ဢၼ်ၼႆႉ။ I see you. မျၢတ်ႈတီႈၼႆႈ ဢဝ်လိၼ်ႉလႄႈႁႂ်ႈ ဢဝ်လိၼ်ႉလႄႈႁႂ်ႈလဵၼ်ႈၼႃႇ။ ဢဝ်လိၼ်ႉလႄႈ ဢဝ်လိၼ်ႉလႄႈၼေႃႈ ဢဝ်လိၼ်ႉလႄႈ ဢဝ်လိၼ်ႉလႄႈၼေႃႈ မီးယူႇဢေႃႈၶႃႈ။ ဢဝ်လိၼ်ႉလႄႈႁႂ်ႈ ႁိူၺ်း မႂ်းဝႃႈ ပႆႇယွၼ်းၶဝ်ႈၵွင်ႈဢိတ်းၼႃႇ။ ပႆႇသႂ်ႇ မီးၵူၼ်းၶဝ်ႈတူၺ်းၼႃႇၼေႃႈ။ မီးၵူၼ်းတူၺ်းလီလီၵႂႃႇ။ သင်ယဝ်ႉ။ ဢေႃႈ မိူဝ်ႈၼႆႉၵေႃႈ ပဵၼ်ဢၼ်လႄႇ လၢၼ်ႉၵႃႇၾႄႇသူႇသဵင်ႈ တေယွၼ်းမိူဝ်းၵွၼ်ႇၼေႃႈ။ ၼႆႉ မိူဝ်းႁႃႉ။ မိူဝ်းဝႃႈ မႃးႁိုင်ၼႃႇလႄႈ။ ပေႃးၼေႃႈ ၽၢၵ်ႇပၼ်ၵူၼ်းတူၺ်းဢိတ်းၼႃႇ။ ဢေႃႈ ၽၢၵ်ႇတိတ်းတၢမ်းၶျွင်ႈတႆးထွင်ႇႁဝ်းၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း သပ်ႉသၶရၢႆႉ ပၼ်ၼႆႉၼႃႇ။ ဢူဝ်ႇၶေႇ။ ဝႃႈတႆးထွင်ႇႁဝ်း ဢူဝ်ႇၶေႇ ႁဝ်းတေလႆႈမီးႁႅင်းၸႂ် တႃႇတေမႃးလႄႇ ယဝ်ႉ တႃႇတေမႃးလူင်းၼႄပီႈၼွင်ႉႁဝ်း တီႈဢၼ်ႁပ်ႉတူၺ်းၶႃႈ။ မႂ်ႇသုင်ၶႃႈ။ ယဝ်ႉ ပေႃးၶႂ်ႈလႄႇတီႈလႂ် ယႃႇလိုမ်းၼႃႈ။ ႁွင်ႉၵႂႃႇလႄႇ။ ပေႃးၶႂ်ႈလႄႇၵေႃႈလႄႈ ယႃႇပေလိုမ်းလၢတ်ႈ ယႃႇပေလိုမ်းပၼ်ၼႂ်းၶွမ်းမႅၼ်ႉႁဝ်း။ ႁဝ်းတေႁွင်ႉၵႂႃႇလႄႇ။ ႁဝ်းတေႁွင်ႉၵႂႃႇလႄႇၸွမ်းႁဝ်းၶႃႈ။ ဢူဝ်ႇၶေႇ။ ယဝ်ႉၵေႃႈ ၵဵဝ်ႇၶလိပ်ႉဝီႇတီႇဢူဝ်ႇ ၼႅဝ်းၸိူင်ႉႁိုဝ် ၸိူင်ႉႁိုဝ်ၵေႃႈ လၢတ်ႈၶႃႈ။ ၵဵဝ်ႇၵၼ်လႄႇၶႃႈ ႁိုဝ်ၶႃႈ ၼေႃႈ။ လူဝ်ႇႁိုဝ်ၵေႃႈ ၶွမ်းမႅၼ်ႉမႃး။ ၶႂ်ႈလႄႇၸိူင်ႉႁိုဝ် ၵဵဝ်ႇၼႅဝ်းၸိူင်ႉႁိုဝ်ၼႆ ႁဝ်းၶႃႈတႆးထွင်ႇ တေဢွၼ်ၵႂႃႇလႄႇ ဢွၼ်ပႃးၵႂႃႇလႄႇ။ ၼေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁဝ်းလႆႈငိၼ်းသဵင်ဢႃႈ မိူဝ်ႈၼႆႉ။